မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်း လၢၼ်သၢဝ် JFK ဢႃႇယု 30 ပၢႆ ၵူတ်ႇထတ်းထူပ်းႁၼ်ဝႃႈ ပဵၼ်တၢင်းပဵၼ်ၶႅၼ်ႇသႃႇ ၶၵ်ႉတွၼ်းလိုၼ်းသုတ်း ယူႇလႆႈထႅင်ႈဢမ်ႇထိုင်ပီယဝ်ႉၼႆၶႃႈ။ လိူဝ်သေၼၼ်ႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ႁူၵ်းလွင်ႈဢၼ်မီးၵႃႈၶၼ်တီႈသုတ်း ၼႂ်းၽဝၸၢတ်ႈပၢၼ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼၢင်းသၢဝ် ထႃႇထီႇယႃႇၼႃႇ သလွတ်ႉပိူၵ်ႉၶႃႈ လၢၼ်သၢဝ်ၶွင် ၸွၼ်ႇ ဢႅပ်ႉ ၶႅၼ်ႇၼေႇတီႇ ဢၼ်ပဵၼ်ၸွမ်ၸိုင်ႈၵေႃႉၵဝ်ႇမိူင်းဢမေႇရိၵႃႇ လႆႈဢွၵ်ႇမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၽဝၸၢတ်ႈပၢၼ်မၼ်းၼၢင်း မိူဝ်ႈဝၼ်းထီႉ 22 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉဝႃႈ မၼ်းၼၢင်းၼႆႉ ၵူတ်ႇထတ်းထူပ်းႁၼ်ဝႃႈ ပဵၼ်တၢင်းပဵၼ်ၶႅၼ်ႇသႃႇ ၶၵ်ႉတွၼ်းလိုၼ်းသုတ်း။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လၢတ်ႈတီႈမၼ်းၼၢင်းဝႃႈ မၼ်းၼၢင်းတေမီးဢသၢၵ်ႈသၢႆၸႂ် ယူႇၵႂႃႇလႆႈထႅင်ႈ ဢမ်ႇထိုင် 1 ပီ ႁဵတ်းၼႆဢေႃႈ။ မေႃယႃၶဝ်ၼႆႉၵေႃႈ လႆႈၵူတ်ႇထတ်းထူပ်းႁၼ် လွင်ႈဝႃႈမၼ်းၼၢင်းပဵၼ်ၶႅၼ်ႇသႃႇၼႆႉ ဢမ်ႇႁိုင်သင် ဝၢႆးလင်သေ မၼ်းၼၢင်းၵိူတ်ႇလုၵ်ႈယိင်း မိူဝ်ႈလိူၼ်ထူၼ်ႈ 5 ပီ 2024 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ ၶၵ်ႉတွၼ်းၵၢၼ်ႁၵ်ႉသႃၼႆႉၵေႃႈ ဢမ်ႇငၢႆႈ မီးလွင်ႈတၢင်းယၢပ်ႇၽိုတ်ႇယူႇ လၢႆၸိူဝ်ႉလၢႆပိူင်ၼႆၶႃႈၼေႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၵူၼ်းတီႈဢၼ်ပဵၼ်ဝႆႉတၢင်းပဵၼ်ၶႅၼ်ႇသႃႇၼႆႉၵေႃႈ မၼ်းတေလႆႈႁၵ်ႉသႃ ၸွမ်းၶၵ်ႉၸွမ်းတွၼ်းႁဵတ်းၼႆၼႃႇၼေႃႈ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃးၼႆ တၢင်းၾၢႆႇမေႃယႃၶဝ်ၼႆႉၵေႃႈ ယင်းထတ်းႁၼ်ထႅင်ႈဝႃႈ မၼ်းၼၢင်းၼႆႉ တိတ်းၸပ်းဝႆႉၸိူဝ်ႉမႅင်းမဵဝ်းၼိုင်ႈ မိူဝ်ႈလိူၼ်ထူၼ်ႈ 9 တီႈပူၼ်ႉမႃးၼၼ်ႉၼႆၶႃႈ။ ၸိူဝ်ႉမႅင်းဢၼ်ၼၼ်ႉသမ်ႉၼႆ မၼ်းၵႂႃႇႁဵတ်းႁၢႆႉတၢႆ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၼ်းၼၢင်းၼႆႉ ပဵၼ်ၽူႈသိုဝ်ႇၶၢဝ်ႇၾၢႆႇသၽႃႇဝသိင်ႇဝႅတ်ႉလွမ်ႉၶႃႈ။ မၼ်းၼၢင်းၼႆႉၵေႃႈ တႄႇၼႃႈႁိူၼ်းယဝ်ႉၼႆၶႃႈဢေႃႈ။ ႁႅဝ်လႄႈ မီးလုၵ်ႈသွင်ၵေႃႉၶႃႈၼႃႇ၊ လုၵ်ႈၸၢႆးၵေႃႉၼိုင်ႈ ဢႃႇယု 3 ၶူပ်ႇ လႄႈ လုၵ်ႈယိင်းၵေႃႉၼိုင်ႈ ဢႃႇယု ၶူပ်ႇပၢႆၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ မၼ်းၼၢင်းၼႆႉၵေႃႈ ၵူတ်ႇထတ်းႁူပ်ႉထူပ်းႁၼ် ၸိူဝ်ႉမႅင်းတၢင်းပဵၼ်ႁႅဝ်ၵေႃႈ လႆႈသႂ်ႇၸႂ်လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇ ႁၵ်ႉသႃတူဝ်ၸဝ်ႈၵဝ်ႇၼႆၶႃႈ။ ၵူၺ်းၵႃႈ ဢၼ်ပဵၼ်လုၵ်ႈပီႈလုၵ်ႈၼွင်ႉမၼ်းၼၢင်းၼၼ်ႉတႄႉၵေႃႈၼႆၼေႃႈ ၵေႃႈလႆႈႁပ်ႉၵၢၼ်ယိုၼ်ယၼ် လႆႈႁပ်ႉတၼ်းႁဵင်း ပဵၼ်ၽွင်းလူင်ၾၢႆႇပၢႆးယူႇလီ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းၼၢင်းတႄႉၵေႃႈ တေလႆႈဝႃႈ တိူဝ်ႉၸႂ် ယဝ်ႉၵေႃႈ ၼႅင်ႇၸႂ်တႄႉတႄႉ လွင်ႈတီႈမၼ်းၼၢင်းပဵၼ်ဝႆႉ ႁဵတ်းၸိူင်ႉၼင်ႇၼႆ ႁဵတ်းၼႆၶႃႈဢေႃႈ။ ဢၼ်တႄႉမၼ်းယဝ်ႉၼႆ မၼ်းၼၢင်းၼႆႉၵေႃႈ မီးယိူင်းဢၢၼ်းၶႃႈၼေႃႈ ၶႂ်ႈႁဵတ်းသၢင်ႈလွင်ႈတၢင်းလီပၼ် တွၼ်ႈတႃႇတူဝ်ၸဝ်ႈၵဝ်ႇမၼ်းၼၢင်းလႄႈ ၼႃႈႁေႃတေႃႇႁိူၼ်းမၼ်းၼၢင်း ႁူမ်ႈပႃးထိုင် ၸိူဝ်ႉၶိူဝ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ၸိူဝ်ႉသၢႆၶိူဝ်းမၼ်းၼၢင်း ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉ မၼ်းၼၢင်းၼႆႉၵေႃႈ သမ်ႉမႃးထတ်းႁၼ်ဝႃႈ ပဵၼ်ဝႆႉတၢင်းပဵၼ်ၸိူင်ႉၼႆသေ ၵေႃႈပဵၼ်ဢၼ်တိူဝ်ႉၸႂ်ၼႃႇၼႆၶႃႈဢေႃႈ။ မၼ်းၼၢင်းလၢတ်ႈထႅင်ႈဝႃႈ ၼႂ်းၸူဝ်ႈၽဝၸၢတ်ႈပၢၼ်မၼ်းၼၢင်းၼႆႉၼႆ မၼ်းၼၢင်းၼႆႉၵေႃႈ ၶတ်းၸႂ် တီႈတေပဵၼ်ၵူၼ်းလီ မိူဝ်ႈၽွင်းႁဵၼ်းၼႆႉၵေႃႈ ၶတ်းၸႂ်ႁဵၼ်း ၶတ်းၸႂ်ႁဵၼ်းတႄႉတႄႉဝႃႈဝႃႈၼႆၶႃႈ။ ၶတ်းၸႂ်ပဵၼ်လုၵ်ႈတီႈလီ ပဵၼ်ပီႈၼွင်ႉတီႈလီ ႁဵတ်းၼႆၼႃႇၼေႃႈ ၶတ်းသၢင်ႈႁၢင်ႈပွင် ႁႂ်ႈပဵၼ်ၵူၼ်းလီၵေႃႉၼိုင်ႈၼႆၶႃႈၼေႃႈ ပိူဝ်ႈတႃႇတေသိုပ်ႇသၢႆ ၸိူဝ်ႉႁိူဝ်ႇငိုၼ်းၶိူဝ်း ယွၼ်ႉပိူဝ်ႈဝႃႈ ၶဝ်ၼႆႉၵေႃႈ ပဵၼ်ၶိူဝ်းၵူၼ်းယႂ်ႇၵူၼ်းလူင် ၵူၼ်းမီးပိုၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ မၼ်းၼၢင်းမႃးပဵၼ်ၸိူင်ႉၼႆႁေလႄႈ မၼ်းၼၢင်းတႄႉၵေႃႈ ၸႂ်ဢမ်ႇလီ တွၼ်ႈတႃႇတူဝ်ၸဝ်ႈၵဝ်ႇမၼ်းၼၢင်းၵူၺ်းဢမ်ႇၵႃး ၸႂ်ဢမ်ႇလီၸွမ်း တွၼ်ႈတႃႇၼႃႈႁေႃတေႃႇႁိူၼ်းလႄႈ ၸိူဝ်ႉသၢႆၸိူဝ်ႉၶိူဝ်းၶဝ် တႄႉတႄႉဝႃႈဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းဢမေႇရိၵႃႇၼႆႉ ၵူၼ်းၼုမ်ႇၵူၼ်းမိူင်းပိူၼ်ႈၼႆႉၵေႃႈ ပိူၼ်ႈတေၶႅင်ႇၵၼ် ပဵၼ်ၵူၼ်းလီ ပဵၼ်ၵူၼ်းတီႈသၢင်ႈပိုၼ်း ပဵၼ်ၵူၼ်းတီႈဢွင်ႇမၢၼ် ၼႂ်းတွၼ်ႈၵၢၼ်ႁဵၼ်း ၵၢၼ်ငၢၼ်း တၼ်းႁဵင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆၶႃႈၼေႃႈ။ ႁေလႄႈ ပေႃးဝႃႈႁဝ်းၶႃႈမႃးတူၺ်း JFK ၼႆႉၵေႃႈ ၸိုဝ်ႈသဵင်ယႂ်ႇၼႃႇၶႃႈ ပီႈၼွင်ႉႁဝ်း ၸိုဝ်ႈသဵင်ယႂ်ႇတႄႉတႄႉဝႃႈဝႃႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂၢင်းႁိူဝ်းမိၼ်တီႈၼိဝ်းယွၵ်ႉၼႆၶႃႈၼႃႇ ၵေႃႈၸိုဝ်ႈႁွင်ႉဝႃႈ JFK ၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၼႆ မၼ်းၵေႃႈႁၼ်လႆႈၶႃႈၼေႃႈဝႃႈ ပၢႆးယူႇလီဢၼ်ဝႃႈၼႆႉ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပႄႉသမ်ႉဝႃႈ တေမၢၵ်ႈမီးတၢၼ်ႇႁိုဝ်ၵေႃႈယဝ်ႉၼႆၶႃႈၼေႃႈ တႃႇတေသိုဝ်ႉဢဝ်လႆႈမႃး ပၢႆးယူႇလီၶႅမ်ႉဢၼ်ဝႃႈၼႆႉ မၼ်းၵေႃႈသမ်ႉဢမ်ႇၸၢင်ႈၼႆၶႃႈၼႃႇ။ ၼႂ်းတွၼ်ႈၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၼႆၶႃႈ။ ႁူၵ်းလွင်ႈဢၼ်မီးၵႃႈၶၼ်တီႈသုတ်း ၼႂ်းၽဝၸၢတ်ႈပၢၼ်ၼႆၼေႃႈ ၵႃႈၶၼ်ယႂ်ႇ တေလႆႈဝႃႈ ဢၼ်ၵႃႈၶၼ်ယႂ်ႇတီႈသုတ်း ဢဝ်ငိုၼ်းသိုဝ်ႉဢမ်ႇလႆႈ မီးငိုၼ်းလူင်တၢၼ်ႇႁိုဝ်ၵေႃႈ သိုဝ်ႉဢမ်ႇလႆႈၼႆၶႃႈ။ ထီႉၼိုင်ႈၼႆႉတႄႉၵေႃႈ ပဵၼ်ၶၢဝ်းယၢမ်းၼႆၼေႃႈ။ ၵူၼ်းႁဝ်းၶႃႈၼႆႉ လႆႈၶဵင်ႇၶၢဝ်းယၢမ်းမႃးမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ၸႂ်ႉတိုဝ်းၶၢဝ်းယၢမ်းဢမ်ႇမိူၼ်ၵၼ်။ မၢင်ၵေႃႉၼႆႉ 1 ဝၼ်းၼႆႉၵေႃႈ ၸႂ်ႉတိုဝ်းၶၢဝ်းယၢမ်းလႆႈ တင်းၼမ်တင်းလၢႆ၊ မၢင်ၵေႃႉၵေႃႈ ဢဝ်ၶၢဝ်းယၢမ်းပူၼ်ႉၵႂႃႇလၢႆလၢႆ ႁဵတ်းၼႆၼေႃႈ။ မိူၼ်ၼင်ႇမိူဝ်ႈဝႃးပူၼ်ႉမႃးယဝ်ႉ ႁဝ်းၶႃႈၶႂ်ႈၶိုၼ်း ပွၵ်ႈၵႂႃႇၶိုၼ်းမိူဝ်ႈဝႃး ပဵၼ်သမ်ႉဝႃႈ ႁဝ်းၶႃႈတေမီးငိုၼ်းပဵၼ်လၢႆၵႃႈႁိုဝ်ၵေႃႈ ႁဝ်းဢမ်ႇၸၢင်ႈသိုဝ်ႉဝၼ်းမိူဝ်ႈဝႃးၼၼ်ႉ ပွၵ်ႈမႃးလႆႈၼႆၶႃႈ။ ၶေႃႈထီႉသွင်ၼႆႉၶႃႈၼေႃႈ ပၢႆးယူႇလီၼႆႉၶႃႈ။ တွၼ်ႈတႃႇၵူၼ်းတီႈဢၼ်ယူႇလီၵိၼ်ဝၢၼ်တႄႉၵေႃႈ တေဢမ်ႇပႆႇပေႃးႁူႉၵႃႈၶၼ်မၼ်းၵႃႈႁိုဝ်ၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းတီႈဢမ်ႇယူႇလီႁႃႉ ပဵၼ်သင်သေမဵဝ်းမဵဝ်းႁႃႉၼႆတႄႉၵေႃႈ ၶဝ်တေႁၼ်ဝႃႈ ပၢႆးယူႇလီဢၼ်ဝႃႈၼႆႉ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉ။ ပဵၼ်သမ်ႉဝႃႈ တေမီးငိုၼ်းယႂ်ႇလူင်တၢၼ်ႇႁိုဝ်ၵေႃႈယဝ်ႉ တႃႇတေသိုဝ်ႉမႃးလႆႈပၢႆးယူႇလီ ဝႃႈသင်ဝႃႈၸိူင်ႉၼႆၼႆႉ မၼ်းငၢႆႈၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၵူၼ်းတီႈပဵၼ်ၵႅၼ်ႇသႃႇႁႃႉ သင်ႁႃႉလႄႈ ၸိူင်ႉၼႆ ႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉၶႃႈ လွင်ႈၵတ်းယဵၼ်ၸႂ်။ ၵူၼ်းႁဝ်းၶႃႈၼႆႉ လွင်ႈၵတ်းယဵၼ်ၸႂ်ဢၼ်ဝႃႈၼႆႉၵေႃႈ လမ်ႇလွင်ႈလႆႈလွင်ႈယႂ်ႇတႄႉတႄႉၼႆႉၶႃႈၼေႃႈ။ မၢင်ၵေႃႉၼႆႉ မီးတၢင်းသိူဝ်းၸႂ်ၵူႈဝၼ်းၶႃႈၼႃႇ၊ မၢင်ၵေႃႉၵေႃႈ ဢမ်ႇမီးတၢင်းသိူဝ်းၸႂ် ႁဵတ်းၼႆၶႃႈၼေႃႈ၊ ဝူၼ်ႉၼမ်ၶမ်ၸႂ်ယူႇတႃႇသေႇ ႁဵတ်းၼႆၼႃႇ။ ၵမ်းၼၼ်ႉလႄႈ ၵူၼ်းတီႈဢၼ်မီးပၢႆးၸႂ်တီႈလီၼႆႉၵေႃႈ ပွင်ႇဝႃႈမီးဢၼ်ၵႃႈၶၼ်ဝႆႉယူႇၼႂ်းတူဝ်ယဝ်ႉၼႆၶႃႈ။ ၶေႃႈထီႉသီႇၼႆႉၶႃႈ ၶေႃႈထီႉသီႇၼႆႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မီးၵၢၼ်မီးငၢၼ်းတီႈလီၶႃႈၼေႃႈ။ ၵူၼ်းတီႈဢၼ်မီးၵၢၼ်မီးငၢၼ်းပဵၼ်ၶွင်တူဝ်ၸဝ်ႈၵဝ်ႇလႄႈ ၸိူင်ႉၼႆၼႆႉ ယိင်ႈၶႅၼ်းဝႃႈပဵၼ်ၵူၼ်းတီႈၵၢမ်ႇလီယဝ်ႉၼႆၶႃႈၼေႃႈ။ ဢမ်ႇလူဝ်ႇလႆႈတိုၼ်ႇၸဝ်ႉဝႃႈ လူဝ်ႇလႆႈၵႂႃႇႁဵတ်းၵၢၼ်ၸွမ်းၼင်ႇၵိၼ်ၶၢဝ်းယၢမ်း ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းတီႈဢၼ်မီးၵၢၼ်ႁင်းၵူၺ်းတူဝ်ၸဝ်ႈၵဝ်ႇတႄႉ မၢင်ၵေႃႉၼႆႉ တိုၼ်ႇၸဝ်ႉလိူဝ်သေၵူၼ်းဢၼ်ႁဵတ်းၵၢၼ်ပိူၼ်ႈ ႁဵတ်းၼႆၵေႃႈမီးၼႆၶႃႈ။ ၶေႃႈထီႉႁႃႈၼႆႉၵေႃႈ ပဵၼ်ၵူၼ်းတီႈလွတ်ႈလႅဝ်းၼႆၶႃႈၼႃႇ။ ၶေႃႈထီႉႁႃႈၼႆႉသမ်ႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ႁဝ်းၶႂ်ႈၵိၼ်သင်ၵေႃႈ ႁဝ်းလႆႈၵိၼ်၊ ႁဝ်းၶႂ်ႈၵႂႃႇလႂ်ၵေႃႈ ႁဝ်းလႆႈၵႂႃႇ၊ ႁဝ်းၶႂ်ႈႁဵတ်းသင်ၵေႃႈ ႁဝ်းလႆႈႁဵတ်းၼႆ။ ဢၼ်ၼႆႉၵေႃႈ ပဵၼ်ဢၼ်မီးၵႃႈၶၼ်လူင်ၼႆၶႃႈၼႃႇ။ မၢင်ၵေႃႉၼႆႉ ၶႂ်ႈၵိၼ်ၵေႃႈ ဢမ်ႇၸၢင်ႈလႆႈၵိၼ်တႄႉတႄႉ၊ ၶႂ်ႈၵႂႃႇတီႈၼၼ်ႈတီႈၼႆႈၵေႃႈ ဢမ်ႇၸၢင်ႈလႆႈၵႂႃႇ ႁဵတ်းၼႆၼၼ်ႉၶႃႈၼႃႇ။ တွၼ်ႈတႃႇၵူၼ်းတီႈၵႂႃႇလႆႈမႃးလႆႈ ႁဵတ်းသင်ထၢင်ႇႁၢင်ႈလွတ်ႈလႅဝ်းၼႆၵေႃႈ သွၼ်ဝႃႈပဵၼ်ၵူၼ်းတီႈၵၢမ်ႇလီၼႆၶႃႈ။ ၶေႃႈထီႉႁူၵ်းၼႆၵေႃႈ ၵူၼ်းတီႈဢၼ်မီးၼႃႈႁိူၼ်းမူၼ်းၶႃႈ။ ၵူၼ်းတီႈဢၼ်မီးပေႃႈမီးမႄႈ မီးပီႈမီးၼွင်ႉ မီးၽူဝ်မီးမေး မီးလုၵ်ႈလၢင်း တီႈဢၼ်မီးလွင်ႈဢွမ်ႇလွမ်ႈၽွမ်ႉၵၼ် မီးႁိူၼ်းၼေႃႈ ပေႃးဝႃႈမႃးၵေႃႈ မီးႁိူၼ်းဢုၼ်ႇၸႂ်ၼႆၵေႃႈ ပဵၼ်ဢၼ်မီးၵႃႈၶၼ်ယႂ်ႇလူင်တႄႉတႄႉဝႃႈဝႃႈယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်သေဢမ်ႇဝႃႈ သင်ဝႃႈမီးဝႆႉႁူၵ်းၶေႃႈ ၼင်ႇဢၼ်တီႈဝႃႈမႃးၼႆႉ ပေႃးဝႃႈၼႆၸိုင် သွၼ်ဝႃႈပဵၼ်ၽူႈၵၢမ်ႇလီၼႃႇယဝ်ႉၼႆၶႃႈ။ ဢမ်ႇမီးတင်းႁူၵ်းၶေႃႈၵေႃႈ မီးသၢမ်ၶေႃႈၶိုၼ်ႈၼိူဝ်ၵေႃႈ ပွင်ႇဝႃႈပဵၼ်ၵူၼ်းၵၢမ်ႇလီယဝ်ႉ။ ၶႅၼ်းတေႃႈႁၼ်ၵႃႈၶၼ်မၼ်းႁဵဝ်ၵေႃႈ ႁၵ်ႉသႃဝႆႉလီလီလႄႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢဝ်မႃးတီႈၽဵတ်ႉ ၶႂၢမ်းႁူႉသိုၵ်းပၢင်ပၢင်ၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ သင်ပီႈၼွင်ႉၶႃႈ ႁၼ်ထိုင်ဝႃႈမီးၽွၼ်းလီလႄႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉတိူၼ်ၶႃႈၼေႃႈ လွင်ႈသႂ်ႇၸႂ်လုမ်းလႃးတူၺ်းထိုင်လွင်ႈပၢႆးယူႇလီလႄႈ ၸိူဝ်းၼႆႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။